မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းလမ်ၶဝ်ႈမိူင်း ၺႃးတီႉၺွပ်း 17 ၵေႃႉ ၼႆၼၼ်ႉသေ တေမႃးသိုပ်ႇလူၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၼ်းထီႉ 23 လိူၼ်ထူၼ်ႈ 11 ပီ 2022 မိူဝ်ႈၶမ်ႈလိုၵ်ႉၼႆႉ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 17 ၵေႃႉ ဢၼ်လမ်ၶဝ်ႈမိူင်းထႆးၼၼ်ႉ မႃးၺႃးၸဝ်ႈၼႃႈတီႈၶဝ် တီႉၺွပ်းပႅတ်ႈ ၼႂ်းၸႄႈဝဵင်းသင်ၶပူရီး ၸႄႈတွၼ်ႈၵၢၼ်ႇၸၼပူရီး မိူင်းထႆးၼႆယဝ်ႉ။ ၶၢဝ်ႇၵၢၼ်ႇၸၼပူရီး တႅမ်ႈမွၵ်ႇၵႂႃႇဝႃႈ မိူဝ်ႈၶမ်ႈ ႁၵ်ႉၶၢဝ်းယၢမ်းၵၢင်ၶမ်ႈ မွၵ်ႈ 11 မူင်း ၸဝ်ႈၼႃႈတီႈပလိၵ်ႈႁၢၼ် လႄႈ တပ်ႉပႂ်ႉလႅၼ်လိၼ်ၶဝ် တိုၵ်ႉဢဝ်ပုၼ်ႈၽွၼ်း ၽၢႆႇႁူမ်ႇလူမ်ႈၸႂ် ပိုၼ်ႉတီႈယူႇၼၼ်ႉ ၸင်ႇသမ်ႉလႆႈၵူတ်ႇၸႅတ်ႈ လူတ်ႉၵႃးလမ်းၼိုင်ႈ ဢၼ်ၶပ်းႁေႃႈမႃးၼႂ်းၵိဝ်ႇ လင်ဝတ်ႉၼွင်ၵဵတ်း ပွၵ်ႉမၢႆ 8 ၸႄႈဝဵင်းသင်ၶပူရီး။ ၼႂ်းၵႃးမီးၵူၼ်းမိူင်းႁူမ်ႈတုမ်မၢၼ်ႈ 17 ၵေႃႉ၊ ၸၢႆးႁူၵ်းၵေႃႉ၊ ယိင်း 11 ၵေႃႉ။ ဢမ်ႇမီးဝတ်ႉဝႂ် လွမ်ၶဝ်ႈမိူင်းထႆးလႄႈ တီႉၺွပ်းလႆႈပႃးတင်း ၵူၼ်းႁေႃႈၵႃး ဢၼ်ၸွႆႈထႅမ်ၵူၼ်းႁဵတ်းၽိတ်းမၢႆမီႈ ၶဝ်ႈမႃးၼႂ်းမိူင်းထႆးၼႆယူႇ။ ပီႈၼွင်ႉတႆးၼႂ်းမိူင်းထႆး ၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈမိူင်းမွၵ်ႇ။ မုၵ်ႉၸုမ်းၸၢဝ်းၶိူဝ်းတႆးၸိုင်ႈထႆး ၵဵပ်းႁွမ်ၸူႉငိုၼ်းတၢင်းလူႇ တႃႇၸွႆႈထႅမ်ၵူၼ်းပၢႆႈၽေးၼႂ်းမိူင်းတႆးၼႆသေ ပူၼ်ႉမႃးမိူဝ်ႈဝၼ်းထီႉ 20 လိူၼ်ထူၼ်ႈ 11 ပီ 2022 ၼၼ်ႉ လႆႈသူင်ႇမိူဝ်းတၢင်းၸွႆႈထႅမ် တႃႇပီႈၼွင်ႉတႆးပၢႆႈၽေး တီႈၼႂ်းၸႄႈဝဵင်းမိူင်းမွၵ်ႇ ၸႄႈတွၼ်ႈမၢၼ်ႈမေႃႇ ၸႄႈမိူင်းၶၢင်ယဝ်ႉ။ ငိုၼ်းၸွႆႈထႅမ် လႆႈသူင်ႇမိူဝ်းတႃႇသၢင်ႈငိုၼ်း 10 သႅၼ်ပျႃး ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းမိူင်းမွၵ်ႇ လႆႈႁပ်ႉဢဝ်သေ သိုဝ်ႉၶဝ်ႈၼမ်ႉတၢင်းၵိၼ် ၶိူင်ႈၸႂ်ႉၶူဝ်းသွႆ လူႇပၼ်တႃႇပီႈၼွင်ႉပၢႆႈၽေးၶဝ်ယူႇယဝ်ႉ။ တီႈၼႂ်းၸႄႈဝဵင်းမိူင်းမွၵ်ႇၼၼ်ႉ တပ်ႉသိုၵ်းၶၢင် KIA တင်းတပ်ႉသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၸဵမ်မိူဝ်ႈလိူၼ်ပူၼ်ႉမႃး ၸၢၵ်ႈမၢၵ်ႇတူၵ်းသႂ်ႇၼႂ်းဝၢၼ်ႈၼႂ်းၼႃးလႄႈ ပီႈၼွင်ႉဝၢၼ်ႈလူင်ၸႃႇ ဝၢၼ်ႈၼွင်ပဝ်း ဝၢၼ်ႈဝႃႉဝၢမ်ႇ ၸိူဝ်းၼႆႉ လႆႈပၢႆႈၽေးပၢင်တိုၵ်း တင်းသဵင်ႈမီးႁဵင်ပၢႆ။ ၵမ်ႈၼမ်ပဵၼ်ပီႈၼွင်ႉတႆး ပႆၶဝ်ႈမႃးယူႇၸွမ်းဝတ်ႉဝႃး သလွပ်ႈသႃလႃးလႄႈ ႁိူၼ်းယေးပီႈၼွင်ႉၽႂ်မၼ်း။ ၽၢႆႇၸွႆႈထႅမ်ၵူၼ်းပၢႆႈၽေးမိူင်းမွၵ်ႇ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၼႂ်းဝူင်ႈၼႆႉ ပၢင်တိုၵ်းၵေႃႈယဵၼ်ၵႂႃႇသေတႃႉ တပ်ႉသိုၵ်းမၢၼ်ႈယင်းတိုၵ်ႉမီးယူႇၸွမ်းသၼ်လွႆလူင်ၸႃႇၵေႃႈႁင်းမၼ်း။ ၽၢႆႇၼိုင်ႈတၢင်းၼိုင်ႈၵေႃႈ ႁၼ်ပီႈၼွင်ႉၶၢင်ၶဝ် မိူဝ်းသိမ်းၶူဝ်းသိမ်းလဵင်းတီႈႁိူၼ်းၶဝ်လႄႈ ၵူဝ်ငဝ်းလၢႆးသိုၵ်းယုင်ႈသေ ပႆႇၸၢင်ႈမိူဝ်းယူႇၶိုၼ်းတႄႉတႄႉ။ ၵူၼ်းၼုမ်ႇၵူၼ်းၸၢႆးၶဝ်တႄႉ မိူဝ်းၸႂ်းႁိူၼ်းၸႂ်းသူၼ်ႁႆႈၼႃးၶိုၼ်းယူႇၼႆယဝ်ႉ။ ပီႈၼွင်ႉပၢႆႈၽေးႁဝ်းၶႃႈတႄႉ ၶႂ်ႈမိူဝ်းယဝ်ႉဢေႃႈ ၵူၺ်းၵႃႈ ငဝ်းလၢႆးတေပဵၼ်ႁိုဝ်မႃးၵေႃႈဢမ်ႇႁူႉ။ ဢၼ်ပဵၼ်ပီႈၼွင်ႉၶၢင်ၶဝ်တႄႉ ၶဝ်ၵပ်းသိုပ်ႇလႆႈတင်းတပ်ႉသိုၵ်းၶၢင်လႄႈ မိူဝ်းသိမ်းၶူဝ်းလဵင်းသေ တေႃႉဢွၵ်ႇမူတ်းယဝ်ႉ။ တီႈတႄႉမၼ်း ၶဝ်ယင်းယူႇၵႆပၢင်တိုၵ်းလိူဝ်သေႁဝ်းၶႃႈၵွၼ်ႇ။ ဢၵျၢင်ႉတပ်ႉသိုၵ်းမၢၼ်ႈၼႆႉ ပေႃးဝၢႆးပၢင်တိုၵ်းယဝ်ႉ ၶဝ်ၵႆႉဢဝ်ၾႆးၽဝ်ဝၢၼ်ႈၽဝ်ႁိူၼ်းယေးၶႃႈၼႄႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းၶႃႈမႆႈၸႂ် တေဢမ်ႇမိူဝ်းၵေႃႈ သမ်ႉမီးဝူဝ်းၵႂၢႆးသူၼ်ႁႆႈၼႃးၶႃႈဢေႃႈ ၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလၢႆး တႆးၾရီးတွမ်ႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။